ဢိင်ၼိူဝ်ၵႂၢမ်းၶၢမ်ႇၵိၼ် ယိင်းမႄႈလီမိူဝ်းၸၢတ်ႈၵွၼ်ႇၼၼ်ႉသေ ထိုင်တီႈၸၢတ်ႈၼႆႉ ၸင်ႇႁဵတ်းႁႂ်ႈၸဝ်ႈသူႇထူၼ်းၼႆႉ တေလႆႈၽႃႇၼမ်ႉၽႃႇၾႆး ၽႃႇၽေးၶဵၼ်သေ ပိူဝ်ႈတႃႇတေလႆႈတၢင်းႁၵ်ႉတီႈမၼ်းၼၢင်းၶိုၼ်း လႄႈ လွင်ႈဢပုမ်ႇႁၵ်ႉ ဢၼ်တေလႆႈလတ်းၽၢၼ်ႇပႃႇထိူၼ်ႇႁိမဝၼ်ႇတႃႇ လိုၵ်ႉလပ်ႉပွၵ်ႈၼႆႉ တေပဵၼ်ၸိူင်ႉႁိုဝ် လႄႈ ၽြၢမ်းဝုၼ်ၼႆႉ ၸွင်ႇတေၸွႆႈထႅမ်ၸဝ်ႈၸၢႆးလႆႈယူႇႁိုဝ်ၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇဢၼ်မီးၸိုဝ်ႈဝႃႈ ၸဝ်ႈသူႇထူၼ်း လႄႈ ယိင်းမၼေႃးလႃႇ။ မိူဝ်ႈႁိုင်သေႁိုင်ၸၢတ်ႈၵွၼ်ႇပူၼ်ႉမႃးယဝ်ႉၼၼ်ႉ မိူဝ်ႈၽွင်းၸဝ်ႈၸၢႆးလုတ်ႉထသဵၼ် မႃးဢဝ်မၢၵ်ႇတႃမႄႈၶဝ်လႄႈတင်းပႃႈမၼ်း 11 ၵေႃႉ တီႈၼႂ်းမိူင်းယၵ်ႉသေ ပၢႆႈမိူဝ်းၶိုၼ်း လႄႈ ဢၼ်ပဵၼ်ၵေႃႉႁၵ်ႉမၼ်းၸၢႆး ဢၼ်ပဵၼ်ယိင်းမႄႈလီၼႆႉၵေႃႈ ၸင်ႇလႆႈႁွင်ႉႁႆႈၸွမ်းလင်မၼ်းသေ ၸင်ႇဢမ်ႇတၼ်းၶိုတ်း။ ၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်ၸဝ်ႈၸၢႆးလုတ်ႉထသဵၼ် ၸွႆႈထႅမ်မႄႈမၼ်းလႄႈတင်းပႃႈမၼ်း ၶႅမ်ႉလႅပ်ႈယဝ်ႉသေ ၼႅတ်ႈပွၵ်ႈမႃးၶိုၼ်းၼၼ်ႉ ၵူၺ်းၵႃႈ တူၵ်းလဵၼ်းၵႂႃႇပူၼ်ႉတီႈ ၵွပ်ႈပိူဝ်ႈဝႃႈ ယိင်းမႄႈလီၼႆႉ လႆႈတိူဝ်ႉၸႂ် ဢဝ်ဢူၵ်းတႅၵ်ႇသေ လႆႈတၢႆၵႂႃႇပႅတ်ႈယဝ်ႉ။ လႄႈ မိူဝ်ႈၽွင်းဢၼ်လူမ်းထူၺ်ႈၸႂ်ယိင်းမႄႈလီ ပွၵ်ႈလိုၼ်းသုတ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းမႄႈလီၵေႃႈ ၸင်ႇလႆႈလုၵ်ႉမိုဝ်းၶၢမ်ႇၵိၼ်ဝႆႉဝႃႈ ၸၢတ်ႈၼႆႉမၼ်းၼၢင်း လႆႈၸွမ်းလင်ၸဝ်ႈၸၢႆးလုတ်ႉထသဵၼ်သေ ၸွမ်းဢဝ်တၢင်းႁၵ်ႉတီႈမၼ်း ၵူၺ်းၵႃႈဢမ်ႇလႆႈ။ သင်ၸိူင်ႉဝႃႈ ၸၢတ်ႈၼႃႈမႃး ပေႃးဝႃႈၼႆၸိုင် ႁႂ်ႈဢၼ်ပဵၼ်ၸဝ်ႈၸၢႆးလုတ်ႉထသဵၼ်ၼႆႉ လႆႈပဵၼ်ၽၢႆႇၸွမ်းႁႃမၼ်းၼၢင်း။ လႄႈ မိူဝ်ႈဢၼ်မၼ်းၼၢင်းလၢတ်ႈၸိူင်ႉၼၼ်သေ တၢႆၵႂႃႇယဝ်ႉၼၼ်ႉၵေႃႈ ၸင်ႇႁဵတ်းႁႂ်ႈလွင်ႈၶၢမ်ႇၵိၼ်မၼ်းၼၢင်း လႆႈၶွတ်ႇၵဵဝ်ႈၵၼ်သေ ထိုင်ၸၢတ်ႈၼႆႉ တီႈၼႂ်းမိူင်းဢုတွၼ်းပၼ်ႇၸႃႇ ဢၼ်ပဵၼ်ၸဝ်ႈၼိူဝ်ႁူဝ် ဢထိတ်ႉတယႃးဝူင်း လႄႈတင်းၸဝ်ႈၼၢင်းၸၼ်ႇထႃႇတေႇဝီႇ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၸၢႆးလုတ်ႉထသဵၼ်ၵေႃႈ ၸင်ႇလႆႈမႃးၵိူတ်ႇပဵၼ်ၸဝ်ႈၸၢႆးသေ မီးၸိုဝ်ႈဝႃႈ ၸဝ်ႈသူႇထူၼ်း။ လႄႈ ဢၼ်ပဵၼ်ၸဝ်ႈၸၢႆးသူႇထူၼ်းၼႆႉၵေႃႈ ၸင်ႇလႆႈပဵၼ်ၵူၼ်းဢၼ်ၵတ်ႉၶႅၼ်ႇ လူၺ်ႈၸႂ်ႉပိုၼ်ၵၢင်ႇသေ ပဵၼ်ၶိူင်ႈယိပ်း။ မိူင်းဢုတွၼ်းပၼ်ႇၸႃႇၼႆႉ ပဵၼ်ဝၢၼ်ႈမိူင်းဢၼ်လွမ်ႉႁွပ်ႈဝႆႉလူၺ်ႈပႃႇမႆႉပႃႇထိူၼ်ႇ လႄႈ သၽႃႇဝဢၼ်ႁၢင်ႈလီ လႄႈ ၵွပ်ႈပိူဝ်ႈဝႃႈ မီးၸဝ်ႈၼၵႃး ၸုမ်းၽူႈၸိတ်ႇ ဢၼ်ယူႇတီႈၼႂ်းၼွင်ၼမ်ႉဝၢၼ်ႈမိူင်းၼၶွၼ်းပၼ်ႇၸႃႇၼႆႉသေ ပဵၼ်ၽူႈတူၺ်းထိုင်လုမ်းလႃးသၽႃႇဝ လႄႈ ႁဵတ်းႁႂ်ႈၽူၼ်တူၵ်းၸွမ်းၶိင်ႇၸွမ်းၶၢဝ်းယူႇတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ် ၵွပ်ႈပိူဝ်ႈဝႃႈ ၸဝ်ႈၼၵႃး ၸုမ်းၽူႈၸိတ်ႇၼႆႉ ၸွႆႈထႅမ်ၸိူင်ႉၼင်ႇၼၼ်လႄႈ ၸင်ႇႁဵတ်းႁႂ်ႈၵူၼ်းမိူင်းၼၶွၼ်းပၼ်ႇၸႃႇၼႆႉ ဢွၼ်ၵၼ်ယုမ်ႇယမ် လႄႈ ၼပ်ႉယမ်တေႃႇၼိူဝ်ၸဝ်ႈၼၵႃး ၸုမ်းၽူႈၸိတ်ႇတႄႉတႄႉ လႄႈ ၵူႈပီပီ တေဢွၼ်ၵၼ်ႁႅၼ်းလူႇႁႅၼ်းတၢၼ်းသေ ပိူဝ်ႈတႃႇတေသူင်ႇပၼ် ၸဝ်ႈၼၵႃး ၸုမ်းၽူႈၸိတ်ႇယူႇၵူႈပီပီ။ ၵူၺ်းၵႃႈဝႃႈ ဢမ်ႇပေႃးၵႆၵၼ်တင်းဝၢၼ်ႈမိူင်းၼႆႉ ၸင်ႇလႆႈမီးဝၢၼ်ႈမိူင်းဢၼ်မီးၸိုဝ်ႈဝႃႈ မိူင်းမႁႃႇပၼ်ႇၸႃႇလၼႆသေ တႅၵ်ႈသမ်ႉဝႃႈ လႅၼ်လိၼ်ဝၢၼ်ႈမိူင်း တိတ်းၸပ်းၵၼ်လႄႈ ဢမ်ႇပေႃးၵႆၵၼ်သေတႃႉ ၵူၺ်းၵႃႈ တီႈဝၢၼ်ႈမိူင်းၼႆႉ ပဵၼ်ဝၢၼ်ႈမိူင်းဢၼ်ႁႅင်ႈလႄႈ ဢမ်ႇမီးသၽႃႇဝဢၼ်ၶိုတ်းတၼ်း ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းလႆႈယၢပ်ႇၽိုတ်ႇ လႄႈ ဢၼ်ပဵၼ်ၸဝ်ႈၼိူဝ်ႁူဝ် ၼၼ်ႇထႃႇလၢတ်ႈၵေႃႈ ဢမ်ႇႁူႉထိုင်လွင်ႈၼႆႉ ၵွပ်ႈပိူဝ်ႈဝႃႈ မီးဢမၢတ်ႈမိူၵ်ႈလိူင်ႇၶဝ်ၼႆႉ ယူႇၽၢႆႇၼႃႈသေ လၢတ်ႈၼႄမၼ်းဝႃႈ ၵူႈၸိူဝ်ႉၵူႈလွင်ႈ ၵတ်းယဵၼ်ယူႇၼႆသေ ၵူၺ်းၵႃႈ မီးယူႇဝၼ်းၼိုင်ႈ ဢၼ်ပဵၼ်ၸဝ်ႈၼိူဝ်ႁူဝ် ၼၼ်ႇထႃႇလၢတ်ႈၼႆႉ လႆႈၵႂႃႇလႄႇတီႈၼႂ်းဝၢၼ်ႈမိူင်း ၵူၺ်းၵႃႈ မၼ်းၸဝ်ႈလႆႈၵႂႃႇႁၼ်ဝၢၼ်ႈမိူင်းမၼ်းၸဝ်ႈ ပဵၼ်ဝၢၼ်ႈမိူင်းဢၼ်ႁူၵ်းႁၢမ်း လႄႈ ဢမ်ႇမီးၵူၼ်းဝၢၼ်ႈၵူၼ်းမိူင်းသင်။ ၵမ်းၼၼ်ႉ မၼ်းၸင်ႇဢဝ်လွင်ႈၼႆႉ မႃးထၢမ်ထိုင်ဢမၢတ်ႈၽွင်းမိူင်းလူင်ၶဝ်။ ၵမ်းၼၼ်ႉၵေႃႈ ဢၼ်ပဵၼ်ဢမၢတ်ႈၽွင်းမိူင်းၶဝ် ၸင်ႇလၢတ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ပၢႆႈၵႂႃႇယူႇတီႈဝၢၼ်ႈမိူင်း ဢုတွၼ်းပၼ်ႇၸႃႇ ၵွပ်ႈပိူဝ်ႈဝၢၼ်ႈမိူင်းဢၼ်ၼၼ်ႉ ပဵၼ်ဝၢၼ်ႈမိူင်းဢၼ်မီးသၽႃႇဝၵတ်းယဵၼ် ၵွပ်ႈပိူဝ်ႈမီးၸဝ်ႈၼၵႃး ၼၶရၢတ်ႈ ၸုမ်းၽူႈၸိတ်ႇၼႆႉ ၸွမ်းၸွႆႈထႅမ်ယူႇတႃႇသေႇ။ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၸဝ်ႈၼိူဝ်ႁူဝ် ၼၼ်ႇထႃႇလၢတ်ႈၼႆႉ ၸဵပ်းၸႂ်တေႃႇၼိူဝ်ၸဝ်ႈၼၵႃး ၼၶရၢတ်ႈ ၸုမ်းၽူႈၸိတ်ႇသေ ၸင်ႇလႆႈသူင်ႇၵူၼ်းပိုၼ်ၶၢဝ်ႇၵႂႃႇဝႃႈ သင်မီးၽႂ်မႃးၶႃႈႁႅမ်လႆႈၸဝ်ႈၼၵႃး ၸုမ်းၽူႈၸိတ်ႇ ပေႃးဝႃႈၼႆၸိုင် တေမီးသူးတွၼ်ႈ။ ၵမ်းၼၼ်ႉ ၸင်ႇလႆႈမီးမေႃၽီမိူၵ်ႈလိူင်ႇၵေႃႉၼိုင်ႈ မႃးႁပ်ႉဢဝ်ၼႃႈတီႈပုၼ်ႈၽွၼ်းဢၼ်ၼႆႉသေ မိူဝ်ႈလႆႈႁပ်ႉဢဝ်ၼႃႈတီႈပုၼ်ႈၽွၼ်းယဝ်ႉၵေႃႈ မေႃၽီႁုၵ်ႉႁၢႆႉၵေႃႉၼႆႉၵေႃႈ ၸင်ႇလႆႈၵႂႃႇႁၢင်ႈႁႅၼ်းၶဵင်ႇၽီမၼ်း တီႈႁိမ်းၽင်ႇၼမ်ႉ ၸဝ်ႈၼၵႃး ၸုမ်းၽူႈၸိတ်ႇသေ ၸင်ႇလႆႈပဝ်ႇၵႃႇထႃႇ ႁဵတ်းႁႂ်ႈဢၼ်ပဵၼ်ပႃတူဝ်လဵၵ်ႉတူဝ်ယႂ်ႇၼႆႉလႆႈတၢႆ။ လႄႈ မိူဝ်ႈဢၼ်ၸဝ်ႈၼၵႃး ၸုမ်းၽူႈၸိတ်ႇ ၼၶရၢတ်ႈ လႆႈႁူႉၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇႁဵတ်းႁႂ်ႈႁူဝ်မၼ်းၸဝ်ႈၶႆႈ ၵွပ်ႈပိူဝ်ႈဝႃႈ သဵင်လွတ်ႈၵႃႇထႃႇမေႃၽီၵေႃႉၼႆႉ။ လႄႈ မိူဝ်ႈဢၼ်ၸဝ်ႈၼၵႃး ၸုမ်းၽူႈၸိတ်ႇ လႆႈႁူႉၸိူင်ႉၼင်ႇၼၼ်ယဝ်ႉၵေႃႈ ၵမ်းၼၼ်ႉ မိူဝ်ႈၽွင်းဢၼ်မေႃၽီၵေႃႉၼႆႉ တိုၵ်ႉႁၢင်ႈႁႅၼ်း တႃႇတေပဝ်ႇၵႃႇထႃႇ ႁဵတ်းႁႂ်ႈၸဝ်ႈၼၵႃး ၸုမ်းၽူႈၸိတ်ႇ ယူႇဢမ်ႇလႆႈၼၼ်ႉၵေႃႈ ၸဝ်ႈၼၵႃး ၸုမ်းၽူႈၸိတ်ႇ ၼၶရၢတ်ႈၵေႃႈ ၸင်ႇၼႅတ်ႈလၢႆႈႁၢင်ႈသေ ၶိုၼ်ႈမႃးယူႇတီႈၼိူဝ်မိူင်းၵူၼ်းပႅတ်ႈ လႄႈ ပွမ်တူဝ်မႃးပဵၼ်ၽၢမ်းၼုမ်ႇဢွၼ်ႇၵေႃႉၼိုင်ႈသေ ႁဵတ်းၵျၢင်ႉမိူၼ်ၸိူင်ႉၼင်ႇၵူၼ်းၵႂၢင်တၢင်း။ လႄႈ ယူႇၵမ်းၼိုင်ႈၵေႃႈ ၸင်ႇလႆႈမီးၽၢမ်းပႃႇထိူၼ်ႇၵေႃႉၼိုင်ႈ မီးၸိုဝ်ႈဝႃႈ ဢၼ်ပဵၼ်ၽၢမ်းမုၼ်ၼႆႉ လႆႈဢွၵ်ႇပႆမႃးသေ ၵမ်းၼၼ်ႉၵေႃႈ ၸင်ႇလႆႈမႃးထူပ်းၵၼ်တင်း ဢၼ်ပဵၼ်ၸဝ်ႈၼၵႃးၶျူမ်းၽူးၸိတ်ႇၼၶရၢတ်ႈသေ ၵမ်းၼၼ်ႉ ၶႃတင်းသွင်ၵေႃႈ ၸင်ႇလႆႈဢုပ်ႇၵုမ်ၵၼ် လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၽၢမ်းၼုမ်ႇၵေႃႉၼႆႉၵေႃႈ ၸင်ႇလႆႈလၢတ်ႈထိုင်မေႃၽီၵေႃႉၼၼ်ႉလႄႈ ၵွပ်ႈပိူဝ်ႈမၼ်းတေႁဵတ်းႁၢႆႉတေႃႇၼိူဝ်ၸဝ်ႈၼၵႃးၼၶရၢတ်ႈၶျူမ်းၽူးၸိတ်ႇၼႆသေ မိူဝ်ႈဢၼ်ၽၢမ်းမုၼ်လႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈၸႂ်လမ်ၼႃႇ ၵွပ်ႈပိူဝ်ႈမၼ်းပဵၼ်ၵူၼ်းၵေႃႉဢၼ်ၼပ်ႉယမ်တေႃႇၼိူဝ်ၸဝ်ႈၼၵႃးၶျူမ်းၽူးၸိတ်ႇၼၶရၢတ်ႈတႄႉတႄႉ။ လႄႈ မိူဝ်ႈဢၼ်ၸဝ်ႈၼၵႃးၶျူမ်းၽူးၸိတ်ႇလႆႈႁူႉၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈၼႄတူဝ်တႄႉမၼ်းဢွၵ်ႇမႃးသေ လၢတ်ႈဝႃႈ မၼ်းၼႆႉယဝ်ႉပဵၼ်ၸဝ်ႈၼၵႃးၼၶရၢတ်ႈၶျူမ်းၽူးၸိတ်ႇၼႆသေ ၸင်ႇလႆႈတုၵ်းယွၼ်းႁႂ်ႈၽၢမ်းမုၼ်ၼႆႉၸွႆႈထႅမ်မၼ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၽၢမ်းမုၼ်ၼႆႉ လႆႈႁပ်ႉဢဝ်ၼႃႈတီႈပုၼ်ႈၽွၼ်း လူၺ်ႈဢမ်ႇတွပ်ႇထဵင်သင်။ ၵမ်းၼၼ်ႉၵေႃႈ ၸင်ႇလႆႈၵႂႃႇပႅပ်ႉပႂ်ႉတူၺ်း မိူဝ်ႈဢၼ်မေႃၽီၵေႃႉၼႆႉ တေမႃးပဝ်ႇၵႃႇထႃႇႁဵတ်းႁၢႆႉတေႃႇၼိူဝ်ၸဝ်ႈၼၵႃးၼၶရၢတ်ႈၶျူမ်းၽူးၸိတ်ႇၼၼ်ႉ။ လႄႈ မိူဝ်ႈဢၼ်မေႃၽီၵေႃႉၼႆႉ တိုၵ်ႉတေပဝ်ႇၵႃႇထႃႇယူႇၼၼ်ႉၵေႃႈ ဢၼ်ပဵၼ်ၽၢမ်းမုၼ်ၼႆႉၵေႃႈ ၸင်ႇလႆႈဢဝ်ပိုၼ်ၵၢင်ႇပိုတ်းၵႂႃႇၸပ်းသႂ်ႇႁူဝ်ဝႃႇ ဢၼ်ပဵၼ်မေႃၽီၵေႃႉၼႆႉသေ ၸင်ႇလႆႈၵႂႃႇၵမ်ၵွၵ်းႁူဝ်မၼ်းယဝ်ႉ ႁဵတ်းႁႂ်ႈမေႃၽီၵေႃႉၼႆႉယွမ်းသုမ်း။ မိူဝ်ႈဢၼ်မေႃၽီၵေႃႉၼႆႉ ၶေႉၶဵင်ႇတင်းတူဝ်ဢမ်ႇပေႉယဝ်ႉၵေႃႈ ၸင်ႇလႆႈထွၼ်ၶိုၼ်းၵႃႇထႃႇတီႈၼႂ်းၼွင်ၼမ်ႉၼၼ်ႉသေ မိူဝ်ႈဢၼ်မေႃၽီၵေႃႉၼႆႉ ထွၼ်ၵႃႇထႃႇၶိုၼ်းယဝ်ႉၵေႃႈ ဢၼ်ပဵၼ်ၽၢမ်းမုၼ်ၵေႃႈ ၸင်ႇလႆႈၶပ်းၶိုင် ဢၼ်ပဵၼ်မေႃၽီၵေႃႉၼႆႉသေ လႄႈ ၵမ်းၼၼ်ႉၵေႃႈ ၽၢႆႇတၢင်းၸဝ်ႈၼၵႃးၶျူမ်းၽူးၸိတ်ႇၼၶရၢတ်ႈၵေႃႈ ၸင်ႇလႆႈယိၼ်းၸူမ်းတေႃႇၼိူဝ်ၽၢမ်းမုၼ်တႄႉတႄႉ။ ၵမ်းၼၼ်ႉၵေႃႈ ၸင်ႇလႆႈႁွင်ႉဢဝ်ၽၢမ်းမုၼ်ၼႆႉ လူင်းၵႂႃႇလႄႇတီႈၼႂ်းမိူင်းၼၵႃး လႄႈ ၵႂႃႇယူႇၵႂႃႇၵိၼ်ၵႃႈႁိုဝ်ၵေႃႈလႆႈ။ တီႈၼႂ်းမိူင်းၼၵႃး တေမီးၵူၼ်းၸႂ်ႉတူၺ်းထိုင်လုမ်းလႃး လႄႈ မီးၶဝ်ႈၼမ်ႉတၢင်းၵိၼ်တဵမ်ထူၼ်ႈယူႇတႃႇသေႇ။ ၵူၺ်းၵႃႈ ဢၼ်ပဵၼ်ၽၢမ်းမုၼ်ၼႆႉၵေႃႈ ယူႇယူႇဝၼ်းၼိုင်ႈ ၸင်ႇလႆႈၶုၵ်းၸႂ်လႆႈၶႆႈၸႂ်ထိုင်လုၵ်ႈတင်းမေးသေ ယွၼ်းၶိုၼ်ႈမႃးၶိုၼ်း။ လႄႈ ၸဝ်ႈၼၵႃးၶျူမ်းၽူးၸိတ်ႇၵေႃႈ ၸင်ႇၶိုၼ်ႈမႃးသူင်ႇ လႄႈ ၸင်ႇလႆႈဢဝ်ၶူဝ်းၶွင်ငိုၼ်းၶမ်းဢၢပ်ႈပၼ် လႄႈ ပႃးတင်းႁူၺ်ႇသႅင်ၵျႃႉၶႅၼ်ႇ ပေႃးဝႃႈမီးလွင်ႈလူဝ်ႇတၢင်းၸွႆႈထႅမ် ႁႂ်ႈႁွင်ႉႁႃမၼ်းၸဝ်ႈလႆႈတႃႇသေႇၼၼ်ႉ။ လႄႈ ၵူၺ်းၵႃႈ ၽၢမ်းမုၼ်ၼႆႉ ၵွပ်ႈပိူဝ်ႈပဵၼ်ၽၢမ်းဢၼ်ၵျိူၵ်ႈယူႇတီႈၼႂ်းပႃႇထိူၼ်ႇလႄႈ တေၵႆႉၶဝ်ႈၵႂႃႇလႄႇတီႈၼႂ်းပႃႇထိူၼ်ႇလိုၵ်ႉယူႇတႃႇသေႇ။ မီးယူႇဝၼ်းၼိုင်ႈ ၶုၼ်ၽီၶဝ် ၸင်ႇၽၢမ်းတႃ ႁဵတ်းႁႂ်ႈဢၼ်ပဵၼ်ၽၢမ်းမုၼ်ၼႆႉ ၶဝ်ႈၵႂႃႇထိုင်တီႈၼႂ်းပႃႇထိူၼ်ႇႁိမ်းမႃႉဝုၼ်ႇတႃႇ ပႃႇထိူၼ်ႇဢၼ်ႁၢင်ႈလီ လႄႈ မီးတူၼ်ႈမႆႉဢၼ်ႁၢင်ႈလီ တဵမ်ထူၼ်ႈလူင်းၵႂႃႇ ၵူႈၸိူဝ်ႉၵူႈလွင်ႈ။ ၵမ်းၼၼ်ႉ ဢၼ်ပဵၼ်ၽၢမ်းမုၼ်ၼႆႉၵေႃႈ ၸင်ႇလႆႈပႆၵႂႃႇတိၵ်းတိၵ်းသေ ၵမ်းၼိုင်ႈၵေႃႈ ၸင်ႇလႆႈမႃးထူပ်းႁၼ် ၼွင်ၼမ်ႉဢၼုတၢတ်ႇသေ ဢၼ်မီးၼမ်ႉတူၵ်းၸဵတ်းထႅဝ် လူင်းမႃးႁူမ်ႈၵၼ်တီႈၼႆႈ။ လႄႈ ၼႂ်းၶၢဝ်းယၢမ်းၼၼ်ႉ ၽၢမ်းမုၼ်ၵေႃႈ ၸင်ႇလႆႈႁၼ်ၼၢင်းၵိင်ႇဢရီႇၸဵတ်းၼၢင်း ဢွၼ်ၵၼ်ဝိၼ်လူင်းမႃးသေ မႃးထွတ်ႇၽိတ်ႇတွတ်ႇႁၢင်ယဝ်ႉ ဢွၼ်ၵၼ်လူင်းၵႂႃႇလဵၼ်ႈတီႈၼႂ်းၼမ်ႉသေ မီးတၢင်းသိူဝ်းၸႂ်ၵၼ်။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းၵိင်ႇဢရီႇၸဵတ်းၼၢင်းၵေႃႈ ဢွၼ်ၵၼ်လဵၼ်ႈၼမ်ႉပဵင်းၸႂ်ၵၼ်ယဝ်ႉသေ ၸင်ႇဢွၼ်ၵၼ်သႂ်ႇပိၵ်ႇသႂ်ႇႁၢင်သေ မိၼ်ပွၵ်ႈမိူဝ်းၶိုၼ်း။ ဢၼ်ပဵၼ်ၽၢမ်းမုၼ်ၵေႃႈ ၸင်ႇၼႅတ်ႈလမ်းၸွမ်း ၵူၺ်းၵႃႈဝႃႈ ဢမ်ႇတၼ်းၶိုတ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၽၢမ်းမုၼ်ၵေႃႈ ၸင်ႇလႆႈမႃးထူပ်းႁၼ် ဢၼ်ပဵၼ်ၸဝ်ႈယသေႉၵတ်ႉသပသေ ၵမ်းၼၼ်ႉၵေႃႈ ဢၼ်ပဵၼ်ၽၢမ်းမုၼ်ၵေႃႈ ၸင်ႇလႆႈမႃးတွင်ႈထၢမ်ၸဝ်ႈယသေႉၵတ်ႉသပ။ ၵမ်းၼၼ်ႉၵေႃႈ ၸဝ်ႈယသေႉၵတ်ႉသပၵေႃႈ ၸင်ႇလၢတ်ႈၼႄဝႃႈ ၶဝ်ၼၢင်းပဵၼ်ၼၢင်းၵိင်ႇဢရီႇ ပဵၼ်လုၵ်ႈၸဝ်ႈၼိူဝ်ႁူဝ်ထုမႃႇရ လႄႈတင်းၸဝ်ႈၼၢင်းၵႅဝ်ႈၵေႇသၼီႇ ဢၼ်ယူႇတီႈမိူင်းၵိၼ်ၼွၼ်း တီႈၶဝ်ၵႆလၢတ်ႈၼႆသေ ၶဝ်ၸိူဝ်းၼႆႉ တေဢွၼ်ၵၼ်မႃးလဵၼ်ႈၼမ်ႉတီႈဢၼုတၢတ်ႇၼႆႉ ပွင်းယၢမ်းလိူၼ်မူၼ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၽၢမ်းမုၼ်ၵေႃႈ ၸင်ႇလႆႈထၢမ်လွၵ်းလၢႆး ပိူဝ်ႈတႃႇတေၺွပ်းဢဝ်ၼၢင်းၵိင်ႇဢရီႇ ပိူဝ်ႈတႃႇတေႁႂ်ႈမိူဝ်းပဵၼ်ၵူပ်ႉၵူႈၵၼ်တင်း ဢၼ်ပဵၼ်ၸဝ်ႈသူႇထူၼ်းဝၢၼ်ႈမိူင်းၶဝ်ၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယသေႉၵတ်ႉသပၵေႃႈ ၸင်ႇလၢတ်ႈဝႃႈ တေလႆႈမီးၶွၼ်ႇတူင်ႇၼၵႃးသေ ၸင်ႇတေၺွပ်းၶဝ်ၼၢင်းလႆႈ။ ၵမ်းၼၼ်ႉ ဢၼ်ပဵၼ်ၽၢမ်းမုၼ်ၵေႃႈ ၸင်ႇလႆႈဝူၼ်ႉထိုင်ၶိုၼ်းၶေႃႈၵႂၢမ်း ၸဝ်ႈၼၵႃးၶျူမ်းၽူးၸိတ်ႇၼၶရၢတ်ႈသေ ၸင်ႇလႆႈယွၼ်းဢၶႂၢင်ႉပွၵ်ႈမႃးၶိုၼ်း လႄႈ ၼႅတ်ႈၵႂႃႇတီႈၼွင်ၼမ်ႉၸဝ်ႈၼၵႃးၼၶရၢတ်ႈၶျူမ်းၽူးၸိတ်ႇသေ ယိပ်းဢဝ်ႁူၺ်ႇသႅင်ၵျႃႉၶႅၼ်ႇယဝ်ႉ ႁွင်ႉဢဝ်ၸဝ်ႈၼၵႃးၼၶရၢတ်ႈၶျူမ်းၽူးၸိတ်ႇၼႆႉ ၶိုၼ်ႈမႃးႁႃၵမ်းလဵဝ်။ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼၵႃးၼၶရၢတ်ႈၶျူမ်းၽူးၸိတ်ႇ ၶိုၼ်ႈမႃးယဝ်ႉၵေႃႈ ၸင်ႇလၢတ်ႈဝႃႈ တေၸွႆႈထႅမ်ၵူႈၸိူဝ်ႉၵူႈလွင်ႈ ဢၼ်ၽၢမ်းမုၼ်လူဝ်ႇၼႆသေ ၵမ်းၼၼ်ႉ ၽၢမ်းမုၼ်ၵေႃႈ ၸင်ႇလႆႈပိုတ်ႇပၢၵ်ႇသေ တွင်ႈထၢမ်ဝႃႈ တေယွၼ်းဢဝ်ၶွၼ်ႇတူင်ႇၼၵႃး တီႈၸဝ်ႈၼၵႃးၶျူမ်းၽူးၸိတ်ႇၼၶရၢတ်ႈ ၵွပ်ႈပိူဝ်ႈဝႃႈ ပဵၼ်ၶူဝ်းၶွင်ႁႄႉၵင်ႈ ၼင်ႇႁိုဝ်တေဢမ်ႇႁႂ်ႈၵႃလူၼ်ႇၺွပ်းၵိၼ်ၼၵႃး။ ၸဝ်ႈၼၵႃးၶျူမ်းၽူးၸိတ်ႈ ဝူၼ်ႉၼမ်ယူႇၵမ်းၼိုင်ႈ ၸင်ႇလႆႈဝူၼ်ႉထိုင်ၶိုၼ်း ဢၼ်ပဵၼ်ၵုင်ႇမုၼ် ဢၼ်ၽၢၼ်းမုၼ်ယၢမ်ႈၸွႆႈထႅမ်မၼ်းဝႆႉၼၼ်ႉသေ ၵမ်းၼၼ်ႉၵေႃႈ ၸင်ႇလႆႈယွမ်းပၼ် လႄႈ လၢတ်ႈဝႆႉဝႃႈ ယႃႇပေယုၵ်ႉပၼ်ၽႂ်လႃးလႃး ၼႆသေ လႄႈ မိူဝ်ႈဢၼ်ၽၢၼ်းမုၼ်လႆႈၶွၼ်တူင်ႇၼၵႃးယဝ်ႉၵေႃႈ ၸင်ႇၼႅတ်ႈပွၵ်ႈၵႂႃႇၶိုၼ်း တီႈပႃႇထိူၼ်ႇႁိမဝၼ်ႇတႃႇ ပိူဝ်ႈတႃႇတေပႂ်ႉၺွပ်းဢဝ် ဢၼ်ပဵၼ်ၼၢင်းၵိင်ႇဢရီႇၼႆသေ လႄႈ တီႈၼႂ်းမိူင်းၵိၼ်ၼွၼ်းၼၼ်ႉၵေႃႈ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းၵိင်ႇဢရီႇၶဝ်ၵေႃႈ ၸင်ႇလႆႈဢၢၼ်းမုင်ႈမွင်းဝၼ်းလိူၼ်မူၼ်း ၼင်ႇႁိုဝ်တေလႆႈၵႂႃႇလဵၼ်ႈၼမ်ႉ တီႈၼမ်ႉဢၼုတၢတ်ႈ။ ၵူၺ်းၵႃႈ ဢွၼ်တၢင်းၼၼ်ႉ ဢၼ်ပဵၼ်ၸဝ်ႈၼၢင်းမေႇသီႇလူင် ၸင်ႇလႆႈၼွၼ်းၾၼ်လွင်ႈႁၢႆႉသေ ၵွပ်ႈပိူဝ်ႈဝႃႈ ယိင်းမၼေႃးရႃႇၼႆႉ တေလႆႈၽၢတ်ႇယၢၼ်ဝၢၼ်ႈမိူင်း မိူဝ်ႈၽွင်းမေႃတွၵ်ႇလူင်မႃးတွၵ်ႇတူၺ်းၼၼ်ႉ လႄႈ ၵမ်းၼၼ်ႉ မေႃတွၵ်ႇလူင်လၢတ်ႈဝႃႈ ၶၢဝ်းယၢမ်းၼႆႉ ယႃႇပၼ်ႁႂ်ႈၶဝ်ၼၢင်းၸဵတ်းၼၢင်း လႆႈဢွၵ်ႇၵႂႃႇလီတၢင်းလႂ်။ ၵမ်းၼၼ်ႉ ၸဝ်ႈၼၢင်းမေႇသီႇလူင်ၵေႃႈ ၸင်ႇလႆႈမႃးႁၢမ်ႈလုၵ်ႈမၼ်းတင်းၸဵတ်းၵေႃႉဝႃႈ ယႃႇပေဢွၵ်ႇၵႂႃႇတၢင်းလႂ်။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၶဝ်ၼၢင်းၸဵတ်းၼၢင်းၵေႃႈ ဢမ်ႇယွမ်းထွမ်ႇ။ ၵူၺ်းၵႃႈဝႃႈ ဢၼ်ပဵၼ်ၸဝ်ႈၼၢင်းမေႇသီႇ သင်ႇႁႂ်ႈၵူၼ်းၸႂ်ႉမႃးလၵ်ႉဢဝ်ပိၵ်ႇလႄႈႁၢင်မၼေႃးရႃႇ ၵႂႃႇသူင်ႇဝႆႉ လႄႈ မိူဝ်ႈၶဝ်ၼၢင်းတေဢွၵ်ႇၵႂႃႇၼၼ်ႉ ဢၼ်ပဵၼ်ယိင်းမၼေႃးရႃႇ ႁႃပိၵ်ႇလႄႈႁၢင်မၼ်းၼၢင်းၵေႃႈဢမ်ႇႁၼ်။ ထိုင်တီႈဢၼ်ပဵၼ်ပီႈသၢဝ်မၼ်းၼၢင်းတင်းႁူၵ်းၵေႃႉ လႆႈဢွၼ်ၵၼ်မႃးၸွႆႈထႅမ် လႄႈ ဢွၼ်ၵၼ်ႁႃ ထိုင်တီႈလႆႈၵႂႃႇၺွပ်းႁူႉဝႃႈ ၼၢင်းၸႂ်ႉဢဝ်ၵႂႃႇသူင်ႇဝႆႉၼႆသေ ၵမ်းၼၼ်ႉ ၼၢင်းၸႂ်ႉၵေႃႉၼၼ်ႉၵေႃႈ ၸင်ႇၼႅတ်ႈဢဝ်မႃးဢဝ်ပၼ်ၶိုၼ်း ၵွပ်ႈပိူဝ်ႈၵူဝ်ၺႃးတၢမ်ႇ လႄႈ မိူဝ်ႈၶဝ်ၼၢင်းလႆႈပိၵ်ႇလႄႈႁၢင်ၸေႉၵၼ်ယဝ်ႉၵေႃႈ ၸင်ႇၼႅတ်ႈဢွၼ်ၵၼ်မႃးလဵၼ်ႈၼမ်ႉ တီႈၼွင်ဢၼုတၢတ်ႈၼႆႉၵမ်းလဵဝ်။ လႄႈ မိူဝ်ႈၶၢဝ်းယၢမ်းၼင်ႇဢၼ်ၶဝ်တိုၵ်ႉလဵၼ်ႈၼမ်ႉသေ မီးတၢင်းသိူဝ်း ယိင်းမၼေႃးရႃႇ ဢမ်ႇပႆႇႁူႉတူဝ် ၵမ်းၼၼ်ႉၵေႃႈ ဢၼ်ပဵၼ်ၶွၼ်တူင်ႇၼၵႃး တီႈဢၼ်ၽၢၼ်းမုၼ်ဢဝ်မႃးၼၼ်ႉၵေႃႈ ၸင်ႇလႆႈလုၺ်းၼမ်ႉမႃးသေ ၸင်ႇလႆႈမႃးမတ်ႉဢဝ် ဢၼ်ပဵၼ်ၶႃယိင်းမၼေႃးရႃႇဝႆႉသေ လႄႈ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ပီႈသၢဝ်မၼ်းတင်းႁူၵ်းၼၢင်း လႆႈႁၼ်ၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈဢွၼ်ၵၼ်ၵူဝ်ၶွၼ်တူင်ႇၼၵႃးၼၼ်ႉသေ ၽၢၼ်းမုၼ်ၵေႃႈ ၸင်ႇၼႅတ်ႈမႃးၺွပ်းဢဝ် ဢၼ်ပဵၼ်ပိၵ်ႇလႄႈႁၢင်ယိင်းမၼေႃးရႃႇဝႆႉသေ ၸင်ႇလၢတ်ႈဝႃႈ တေလႆႈၸပ်းၸွမ်းႁွမ်းပႆၽၢၼ်းမုၼ်ၵႂႃႇ ပေႃးဢမ်ႇထွမ်ႇ တေႁႂ်ႈဢၼ်ပဵၼ်ၶွၼ်တူင်ႇၼၵႃးၼႆႉ ႁုတ်ႉမႃးလိူဝ်သေၵဝ်ႇ။ ၵမ်းၼၼ်ႉၵေႃႈ ဢၼ်ပဵၼ်ယိင်းမၼေႃးရႃႇၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်တွပ်ႇထဵင် ၵႃႈတေလႆႈၸပ်းၸွမ်းႁွမ်းပႆၽၢၼ်းမုၼ်ၵႂႃႇသေ ၽၢၼ်းမုၼ်ၵေႃႈ ယွမ်းပွႆႇပၼ်ၶွၼ်တူင်ႇၼၵႃးၼၼ်ႉ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ယိင်းမၼေႃးရႃႇၵေႃႈ ၸင်ႇလႆႈဢဝ်ၵႅဝ်ႈသႅင်ငိုၼ်းၶမ်းမၼ်းၼၢင်း လၵ်ႉပၢႆႉဝႆႉၸွမ်းၶိူဝ်းၸွမ်းမႆႉသေ မၼ်းဝူၼ်ႉဝႃႈ ပေႃႈလႄႈမႄႈမၼ်း တေလႆႈဢွၵ်ႇၸွမ်းႁႃမၼ်းသေ ႁူႉႁၼ်ၸွမ်းသဵၼ်ႈတၢင်းဢၼ်မၼ်းၼၢင်းၵႂႃႇ လႄႈ ၽၢႆႇတၢင်းပီႈၼၢင်းမၼ်းတင်းႁူၵ်းၼၢင်းၵေႃႈ ၸင်ႇၼႅတ်ႈပွၵ်ႈမႃးထိုင်တီႈဝၢၼ်ႈမိူင်းသေ မႃးလၢတ်ႈၼႄၸဝ်ႈၼိူဝ်ႁူဝ် လႄႈ တင်းၸဝ်ႈၼၢင်းမေႇသီႇ လႄႈ မိူဝ်ႈဢၼ်ၸဝ်ႈၼိူဝ်ႁူဝ်လႆႈႁူႉယဝ်ႉၵေႃႈ ၸင်ႇလႅတ်ႈဢွၼ်ၵၼ်ၼႅတ်ႈၸွမ်းၶႂ်ႈႁႃ ဢၼ်ပဵၼ်လုၵ်ႈသၢဝ်ၵေႃႉလိုၼ်းသုတ်းမၼ်းၵမ်းလဵဝ် လႄႈ ၶဝ်ၵေႃႈၸင်ႇၶႂ်ႈမႃးၸွမ်းႁၼ် ဢၼ်ပဵၼ်ၶိူင်ႈႁွႆႈၶိူင်ႈတိုဝ်းယိင်းမၼေႃးရႃႇသေ လႄႈ ၶဝ်ၵေႃႈၸင်ႇလႅတ်ႈဢွၼ်ၵၼ်မိၼ်ၶတ်းၸႂ် ၼင်ႇႁိုဝ်တေတၼ်းၶိုတ်း ဢၼ်ပဵၼ်ယိင်းမၼေႃးရႃႇ လႄႈ တင်းၽၢၼ်းမုၼ် လႄႈ ဢၼ်ပဵၼ်ၽၢၼ်းမုၼ် လႄႈ မၼေႃးရႃႇၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်းမႃးသေ မႃးထူပ်းႁၼ်ၸဝ်ႈယသေႉၵတ်ႉသပသေ ၵမ်းၼၼ်ႉၵေႃႈ ဢၼ်ပဵၼ်ၽၢၼ်းမုၼ်ၵေႃႈ ၸင်ႇလႆႈမႃးၶုပ်းဝႆႈ။ ၵူၺ်းၵႃႈ ဢၼ်ပဵၼ်ၸဝ်ႈယသေႉၵတ်ႉသပ ယွၼ်းလၢတ်ႈတေႃႇၸဝ်ႈယိင်းမၼေႃးရႃႇ ၵေႃႉတေႃႇၵေႃႉ လႄႈ ပၼ်ႁႅင်းၸႂ်လၢတ်ႈၼႄၸဝ်ႈယိင်းမၼေႃးရႃႇဝႃႈ ၼႆႉပဵၼ်ၵၢမ်ႇၸႃႇတႃႇ ဢၼ်တေလႆႈထူပ်း တေၸၼ်ဢဝ်ၸဝ်ႈယိင်းမၼေႃးရႃႇၼႆႉ ၵႂႃႇထူပ်းၵၼ်တင်းၵူပ်ႉၵူႈမိူဝ်ႈၸၢတ်ႈၵွၼ်ႇ ဢၼ်ပဵၼ်ၼမ်ႉယၢတ်ႇပၢၼ်ဢွၼ်ဝႆႉၼၼ်ႉၼႆသေ တႅၵ်ႈသမ်ႉဝႃႈ ယိင်းမၼေႃးရႃႇ ႁူႉၸိူင်ႉၼၼ်သေတႃႉၵေႃႈ ၸႂ်ဢၼ်လွမ်ၵူဝ်ၼၼ်ႉၵေႃႈ တိုၵ်ႉမီးယူႇသေ လႄႈ မိူဝ်ႈယၢမ်းၼင်ႇၼၼ် ၽၢႆႇတၢင်းၸဝ်ႈၸၢႆးသူႇထူၼ်း ဢၼ်ယူႇတီႈၼႂ်းမိူင်းၼႆႉၵေႃႈ ၸင်ႇလႆႈငိၼ်းမႆႈတူဝ်မႆႈၸႂ် ၶႂ်ႈဢွၵ်ႇၵႂႃႇလဵၼ်ႈၼမ်ႉၼႆသေ ၸင်ႇလႆႈႁွင်ႉဢဝ်သိုၵ်းႁၢၼ်ၶဝ် ၵႂႃႇလဵၼ်ႈၼမ်ႉတီႈၼႂ်းပႃႇထိူၼ်ႇ လႄႈ ၵႂႃႇထူပ်းႁၼ်ၽၢၼ်းမုၼ် လႄႈ ယိင်းမၼေႃးရႃႇ။ မိူဝ်ႈဢၼ်ၶႃတင်းသွင် ထူပ်းႁၼ်ၵၼ် ပွၵ်ႈဢွၼ်တၢင်းသုတ်းၵေႃႈ ဢၼ်ပဵၼ်ၸဝ်ႈသူႇထူၼ်းၼႆႉ လႄႈ တင်းယိင်းမၼေႃးရႃႇၵေႃႈ မိူၼ်ၼင်ႇဝႃႈ ပဵၼ်ၵေႃႉႁၵ်ႉၵၼ်မႃးဝႆႉသေ ယိၼ်းႁၵ်ႉၼိူဝ်ၵၼ်ၵႂႃႇၵမ်းလဵဝ်။ ၵမ်းၼၼ်ႉ ၽၢၼ်းမုၼ်ၵေႃႈ ၸင်ႇလႆႈဢဝ်ယိင်းမၼေႃးရႃႇၼႆႉ မွပ်ႈဢၢပ်ႈပၼ်ၸဝ်ႈသူႇထူၼ်းသေ ၵမ်းၼၼ်ႉၵေႃႈ ၸဝ်ႈၸၢႆးသူႇထူၼ်းၵေႃႈ ၸင်ႇလႆႈဢဝ်ၶူဝ်းၶွင်ငိုၼ်းၶမ်း ဢၢပ်ႈပၼ်တီႈၽၢၼ်းမုၼ်သေ ၽၢၼ်းမုၼ်ယဝ်ႉၼၼ်ႉၵေႃႈ ၸင်ႇလႆႈႁပ်ႉဢဝ်ၶူဝ်းၶွင်ငိုၼ်းၶမ်းသေ ပွၵ်ႈမိူဝ်းၶိုၼ်းတီႈႁိူၼ်းမၼ်း လႄႈ ၽၢႆႇတၢင်းၸဝ်ႈၸၢႆးၵေႃႈ ၸင်ႇလႆႈဢဝ်ပိၵ်ႇလႄႈႁၢင်ယိင်းမၼေႃးရႃႇ မႃးဢၢပ်ႈပၼ်ၶိုၼ်း ဢၼ်ပဵၼ်ၶူဝ်းၶွင်မၼ်းၼၢင်း လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ယိင်းမၼေႃးရႃႇၵေႃႈ ၸင်ႇလႆႈယိၼ်းၸူမ်း ဢၼ်တေပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်းၵိၼ်ၼွၼ်းၵမ်းလဵဝ်။ ၵူၺ်းၵႃႈ ဢၼ်ပဵၼ်ၸဝ်ႈၸၢႆးသူထူၼ်းၵေႃႈ ၸင်ႇလႆႈယိပ်းဢဝ်ၶႅၼ်ယိင်းမၼေႃးလႃႇဝႆႉသေ တုၵ်းယွၼ်းႁႂ်ႈယိင်းမၼေႃးလႃႇယူႇၸွမ်းမၼ်းၵွၼ်ႇ။ ထိုင်တီႈႁဵတ်းႁႂ်ႈဢၼ်ပဵၼ်ယိင်းမၼေႃးလႃႇ ၸႂ်ဢူၼ်ႈဢွၼ်ႇသေ ယွမ်းယူႇၸွမ်းဢၼ်ပဵၼ်ၸဝ်ႈသူထူၼ်း။ လႄႈ မိူဝ်ႈဢၼ်ထိုင်ၶၢဝ်းယၢမ်းၵၢင်ၼႂ်မိူင်းလႅင်း ဢၼ်ပဵၼ်ၸဝ်ႈသူထူၼ်းၵေႃႈ ၸင်ႇလႆႈဢဝ်ယိင်းမၼေႃးလႃႇၼႆႉ ၶီႇမႃႉလႄႈတင်းသိုၵ်းႁၢၼ်မၼ်းယဝ်ႉ ၶဝ်ႈမိူဝ်းတီႈၼႂ်းဝၢင်းႁေႃ ၸွမ်းၼင်ႇသရေႇၼႃႈတႃမၼ်းၼၢင်း။ လႄႈ ၸဝ်ႈၸၢႆးသူထူၼ်းၵေႃႈ ၸင်ႇလႆႈယွၼ်းဢဝ်ယိင်းမၼေႃးလႃႇၼႆႉ တေပွႆးပၢင်ၶႅၵ်ႇ ၽၢႆႇၼႃႈၽၢႆႇတႃ ၵူၼ်းဝၢၼ်ႈၵူၼ်းမိူင်း လႄႈတင်းၸဝ်ႈၼိူဝ်ႁူဝ် ဢထိတ်ႉတယဝူင်း လႄႈတင်းၸဝ်ႈၼၢင်းၸၼ်ႇထႃႇတေႇဝီႇသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်မၼေႃးလႃႇၵေႃႈ ၸင်ႇလႆႈၸွႆႈထႅမ်ၵၢၼ်ဝၢၼ်ႈၵၢၼ်မိူင်း လႄႈ မဝ်တိၼ်မဝ်မိုဝ်း ၸဝ်ႈၼိူဝ်ႁူဝ် လႄႈတင်းၸဝ်ႈၼၢင်းမေႇသီႇ လႄႈ ၸင်ႇႁဵတ်းႁႂ်ႈမၼေႃးလႃႇၼႆႉ ပဵၼ်တီႈႁၵ်ႉပုၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း။ ၵူၺ်းၵႃႈ ဝၢႆးၼၼ်ႉဢမ်ႇႁိုင် လွင်ႈသုၵ်ႉယုင်ႈၵေႃႈ ၸင်ႇလႆႈၵိူတ်ႇၶိုၼ်ႈမႃး။ ၵွပ်ႈပိူဝ်ႈဝႃႈ ၸဝ်ႈသူထူၼ်းၼႆႉ လႆႈပၼ်ၵႂၢမ်းမၼ်ႈၵႅၼ်ႇ တီႈၽၢမ်းၸမ်ၸႂ်မၼ်းဝႃႈ တေယုၵ်ႉဢဝ်ၽၢမ်းၼႆႉ ၶိုၼ်ႈပဵၼ်ဢမၢတ်ႈလူင် မိူဝ်ႈၽွင်းလႆႈၶိုၼ်ႈဢုပ်ႉပိူင်ႇဝၢၼ်ႈမိူင်းယဝ်ႉၼၼ်ႉ။ လႄႈ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈပရေႃးႁိတ်ႈ ဢၼ်ၵိုၵ်းမိူင်းၼႆႉ ၽိတ်းၸႂ် ၵွပ်ႈပိူဝ်ႈဝႃႈ ၸွမ်းၽိင်ႈထုင်း ၵၢၼ်ဢၼ်ၼႆႉ တေလႆႈပဵၼ်ၵေႃႉလုၵ်ႈၸၢႆးမၼ်းၵူၺ်း။ လႄႈ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ပရေႃးႁိတ်ႈလူင်ၼႆႉၵေႃႈ တေၵႆႉၵႂႃႇပဝ်ႇႁူ ၸဝ်ႈၼိူဝ်ႁူဝ် ဢထိတ်ႉတယဝူင်း ယူႇတႃႇသေႇ လၢတ်ႈဝႃႈ ဢၼ်ပဵၼ်ၸဝ်ႈသူထူၼ်းၼႆႉ ဢၼ်တေလူမ်ႉပလၢင်ႇၸဝ်ႈၼိူဝ်ႁူဝ်။ ၵူၺ်းၵႃႈ ၸဝ်ႈၼိူဝ်ႁူဝ် ဢမ်ႇလႆႈႁူမဝ်။ မီးယူႇဝၼ်းၼိုင်ႈ မိူဝ်ႈဢၼ်မိူင်းမႁႃႇပၼ်ႇၸႃႇလ ယုၵ်ႉတပ်ႉသိုၵ်းမႃးတိုၵ်း ၵွပ်ႈပိူဝ်ႈဝႃႈ ၸဝ်ႈၼိူဝ်ႁူဝ် ၼၼ်ႇထႃႇလၢတ်ႈၼႆႉ ၸႂ်လမ်တေႃႇၼိူဝ်ၸဝ်ႈၼၵႃး ၶျူမ်းၽူးၸိတ်ႉသေ ဢၼ်တေမႃးတိုၵ်းသိမ်းဢဝ် ဢၼ်ပဵၼ်ဝၢၼ်ႈမိူင်းဢုတွၼ်းပၼ်ႇၸႃႇၼႆသေ ၵမ်းၼႆႉၵေႃႈ ၸင်ႇလႆႈမီးဝွင်ႇတၢင်း ၼင်ႇႁိုဝ်ဢၼ်ပဵၼ် ပရေႃးႁိတ်ႈမိူၵ်ႈလိူင်ႇၼႆႉ တေလႆႈၶိုင်ၵၢၼ်။ ၵမ်းၼၼ်ႉၵေႃႈ ၸင်ႇလႆႈမႃးတိုၵ်းသူၼ်းႁႂ်ႈဢၼ်ပဵၼ် ၸဝ်ႈသူထူၼ်းၼႆႉ ဢွၵ်ႇပၢင်တိုၵ်းပွၵ်ႈၼႆႉ။ လႄႈ ၸဝ်ႈသူထူၼ်းၵေႃႈ ၵွပ်ႈပိူဝ်ႈႁၵ်ႉၵူၼ်းဝၢၼ်ႈၵူၼ်းမိူင်း လႄႈ ၸင်ႇလႆႈယွမ်းၽၢတ်ႇယၢၼ်မၼေႃးလႃႇသေ ဢွၵ်ႇၶေႉၶဵင်ႇပၢင်တိုၵ်းပွၵ်ႈၼႆႉ။ ၵူၺ်းၵႃႈ ၶၢဝ်းတၢင်းယူႇပဵၼ်လၢႆလိူၼ်ၵေႃႈ ဢမ်ႇဢွင်ႇပေႉလႃးလႃး ၵွပ်ႈပိူဝ်ႈဝႃႈ ဢၼ်ပဵၼ်လုၵ်ႈၸၢႆးပရေႃးႁိတ်ႈၼႆႉ တေၸွပ်ႇဢဝ်ၶၢဝ်ႇၼႂ်းတပ်ႉသိုၵ်းသေ ၵႂႃႇသူင်ႇပၼ်ၸဝ်ႈၼိူဝ်ႁူဝ် ၼၼ်ႇထႃႇလၢတ်ႈ ယူႇတႃႇသေႇ။ လႄႈ မီးယူႇဝၼ်းၼိုင်ႈ ဢၼ်ပဵၼ်ၸဝ်ႈၼိူဝ်ႁူဝ် ဢထိတ်ႉတယဝူင်း လႆႈၼွၼ်းၽၼ်ႁၼ်လွင်ႈပႅၵ်ႇပိူင်ႈ လႄႈ ၸင်ႇလႆႈမႃးၸူးဢၼ်ပဵၼ်မေႃတွၵ်ႇလူင်။ ၵူၺ်းၵႃႈ မေႃတွၵ်ႇလူင်ၼႆႉ မၼ်းပိၼ်ႇဢဝ်လွင်ႈၽၼ်ဢၼ်ၼႆႉ တေပဵၼ်လွင်ႈလီ၊ ၵူၺ်းၵႃႈ မၼ်းလၢတ်ႈဝႃႈ ၽၼ်ဢၼ်ၼႆႉ ပဵၼ်လွင်ႈႁၢႆႉ ၵွပ်ႈပိူဝ်ႈဝႃႈ ၵဵဝ်ႇၸႃႇတႃႇဝၢၼ်ႈမိူင်း ဢုတွၼ်းပၼ်ႇၸႃႇ တေလႆႈထူပ်းလွင်ႈႁူၵ်ႉႁၢႆႉ လႄႈ တေလႆႈလူႇဢၼ်ပဵၼ်ၵူၼ်းတၼ် တီႈၼႂ်းဝၢၼ်ႈမိူင်းၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၵူၼ်းတၼ်ၵေႃႉလဵဝ်ၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းမၼေႃးလႃႇၼၼ်ႉယဝ်ႉ။ လႄႈ ဢၼ်ပဵၼ်ၸဝ်ႈၼိူဝ်ႁူဝ် ဢထိတ်ႉတယဝူင်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ထႅင်ႈလွင်ႈၼိုင်ႈၵေႃႈ ၵွပ်ႈပိူဝ်ႈဝႃႈ ပဵၼ်လုၵ်ႈပႂ်ႉတူဝ်ၸဝ်ႈၵဝ်ႇ၊ ထႅင်ႈၽၢႆႇၼိုင်ႈၵေႃႈ ပဵၼ်ဢၼ်ၵူၼ်းဝၢၼ်ႈၵူၼ်းမိူင်း ဢၼ်မၼ်းႁၵ်ႉၼႆသေ မိူဝ်ႈဢၼ်ပရေႃးႁိတ်ႈလူင် ပဝ်ႇႁူႁႅင်းၼႃႇသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ် ဢထိတ်ႉတယဝူင်းၵေႃႈ ၸင်ႇလႆႈတူၵ်းလူင်းၽွမ်ႉၸႂ်ၸွမ်း။ တႅၵ်ႈသမ်ႉဝႃႈ ၸဝ်ႈၼၢင်းၸၼ်ႇထႃႇတေႇဝီႇၼႆႉ ဢမ်ႇႁၼ်ထိုင်ၸွမ်းသေတႃႉၵေႃႈ ဢမ်ႇၸၢင်ႈၶတ်းၶႂၢင် ဢၼ်ပဵၼ်မေႃတွၵ်ႇလူင် တီႈၵိူဝ်းၵုမ်ဝၢၼ်ႈမိူင်း။ ၵမ်းၼၼ်ႉၵေႃႈ ၸင်ႇလႆႈႁၢင်ႈႁႅၼ်း ပိူဝ်ႈတႃႇတေလူႇပွၵ်ႈၼႆႉၼႆသေ ၵမ်းၼၼ်ႉ ၶဝ်ၵေႃႈ ၸင်ႇမႃးလၢတ်ႈၼႄ ဢၼ်ပဵၼ်မၼေႃးလႃႇ။ မၼေႃးလႃႇၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် တိူဝ်ႉၸႂ်ယူႇသေတႃႉ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်းၵေႃႈ ၸင်ႇလႆႈဝၢၼ်ႇၵၼ်ႁွင်ႉသႅၼ်ႇ ထိုင်တီႈႁဵတ်းႁႂ်ႈမၼေႃးလႃႇၼႆႉ ယိၼ်းဢိမ်ႇမိူဝ်ႇၼိူဝ်မိူင်းၵူၼ်း။ လႄႈ ၵမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈယွၼ်းဝႃႈ မိူဝ်ႈဢၼ်မၼ်းၼၢင်းပႆႇတၢႆ ပွၵ်ႈလိုၼ်းသုတ်းၼႆႉ တေယွမ်းသုပ်းသႂ်ႇ ဢၼ်ပဵၼ်ပိၵ်ႇလႄႈႁၢင်မၼ်းၼၢင်းသေ တၢႆၵႂႃႇၼႆသေ လႄႈ မိူဝ်ႈဢၼ်ၵူၼ်းဝၢၼ်ႈၵူၼ်းမိူင်း လႄႈ ၸဝ်ႈၼိူဝ်ႁူဝ် လႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇယွမ်းႁႂ်ႈမၼ်းၼၢင်းလႆႈသုပ်းပိၵ်ႇလႄႈႁၢင်။ မၼ်းၼၢင်းၵေႃႈ ၸင်ႇလႆႈၵႃႈၼႄၵူၼ်းတင်းၼမ်သေ မိူဝ်ႈဢၼ်ၵူႈၵေႃႉ တိုၵ်ႉဢွၼ်ၵၼ်ယွင်ႈဢၢမ်း တၢင်းၵႃႈႁၢင်ႈလီဢွၼ်ႇမၼ်းၼၢင်း မၼ်းၼၢင်းၵေႃႈ ၸင်ႇလႆႈၸႂ်ႉၶၢဝ်းယၢမ်းၼႆႉသေ ၽႅတ်းပိတ်ႉမၼ်းၼၢင်းယဝ်ႉ ၼႅတ်ႈဝိၼ်ၶိုၼ်ႈၵၢင်ႁၢဝ်သေ ၼႅတ်ႈပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်းၵိၼ်ၼွၼ်း။ လႄႈ ဢၼ်ပဵၼ်ယိင်းမၼေႃးလႃႇၵေႃႈ ၸင်ႇလႆႈသူင်ႇသင်ႇၵူၼ်းဝၢၼ်ႈၵူၼ်းမိူင်းသေ ၼႅတ်ႈပွၵ်ႈမိူဝ်း။ ၵူၺ်းၵႃႈ ၸွမ်းတၢင်းၼၼ်ႉ ၸဝ်ႈယိင်းမၼေႃးလႃႇၵေႃႈ ၸင်ႇလႆႈမိူဝ်းထူပ်းႁၼ် ဢၼ်ပဵၼ်ၸဝ်ႈယသေႉၵတ်ႉသပသေ ယိင်းမၼေႃးလႃႇ ၽၢၵ်ႇၵႂၢမ်းဝႆႉဝႃႈ ယႃႇပေႁႂ်ႈၸဝ်ႈသူထူၼ်းၼႆႉ ၸွမ်းၶႆႈမၼ်းၼၢင်းၵႂႃႇတီႈဝၢၼ်ႈမိူင်းၵိၼ်ၼွၼ်း။ ၵွပ်ႈပိူဝ်ႈဝႃႈ ၽေးၶဵၼ်လိူင်ႇၼမ် ဢမ်ႇၵိုင်ႇတၢၼ်ႇၵူၼ်း တႃႇတေၽၢၼ်ႇပူၼ်ႉၽေးၶဵၼ်ဢၼ်ၼႆႉၵႂႃႇလႆႈၼႆသေ ၵူၺ်းၵႃႈဝႃႈ သင်ၸိူင်ႉဝႃႈ ၸဝ်ႈသူထူၼ်း တေတိုဝ်ႉတၼ်သေ ၶႂ်ႈၵႂႃႇႁႃမၼ်းၼၢင်းၵေႃႈ ဢၼ်ပဵၼ်ယိင်းမၼေႃးရႃႇၵေႃႈ ၸင်ႇလႆႈၽၢၵ်ႇဝႆႉဝႃႈ ႁႂ်ႈၸီႉၼႄသဵၼ်ႈတၢင်းၼႄ ၸဝ်ႈၸၢႆးသူထူၼ်းသေ လႄႈဢဝ်ၶူဝ်းၶွင်ၵႄႈၶႅၼ်ႇတင်းသၢမ်ဢၼ် ဢၼ်ယိင်းမၼေႃးရႃႇလႆႈဢၢပ်ႈဝႆႉပၼ်တီႈၸဝ်ႈပေႃႈယသေႉၼႆႉ ဢၢပ်ႈဝႆႉပၼ်တီႈၸဝ်ႈသူထူၼ်းၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်မၼေႃးရႃႇၵေႃႈ ၸင်ႇလႆႈသူင်ႇသင်ႇၸဝ်ႈပေႃႈယသေႉသေ ၼႅတ်ႈၶဝ်ႈမိူဝ်းၶိုၼ်းတီႈဝၢၼ်ႈမိူင်းၵိၼ်ၼွၼ်း လႄႈမိူဝ်းထူပ်းၵၼ်ၶိုၼ်း ဢၼ်ပဵၼ်ပေႃႈလႄႈတင်းမႄႈမၼ်း လႄႈၵူႈၵေႃႉၵေႃႈ ၸင်ႇလႆႈဢွၼ်ၵၼ်မီးတၢင်းသိူဝ်းၸႂ်။ ၵူၺ်းၵႃႈဝႃႈ ပုၼ်ႈတႃႇၵိင်ႇဢရီႇ ဢၼ်ၵႂႃႇယူႇတီႈမိူင်းၵူၼ်းမႃးယဝ်ႉၼၼ်ႉ ၸွမ်းပၵ်းပိူင်ဝၢၼ်ႈမိူင်းၶဝ် ၵိင်ႇဢရီႇၵေႃႉၼၼ်ႉ တေလႆႈၵႂႃႇလၢင်ႉတူဝ်တီႈၼွၵ်ႈမိူင်း ၶၢဝ်းတၢင်းႁိုင် 7 ပီ 7 လိူၼ် 7 ဝၼ်းသေ ၸင်ႇၵွႆႈလႆႈၶဝ်ႈမႃးၶိုၼ်းတီႈၼႂ်းဝၢၼ်ႈမိူင်း။ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈႁဵတ်းပၼ်ႁၢင်ႈႁေႃ ပုၼ်ႈတႃႇမၼေႃးရႃႇတၢင်းၼွၵ်ႈမိူင်းသေ လႆႈၵႂႃႇဢၢပ်ႇၼမ်ႉလၢင်ႉဢၢႆတူဝ်ၵူၼ်းယူႇ ၶၢဝ်းတၢင်းႁိုင်။ လႄႈၽၢႆႇတၢင်းမိူင်းဢုတွၼ်းပၼ်ႇၸႃႇ ဝၢႆးသေၵိင်ႇဢရီႇမိၼ်ပၢႆႈၵႂႃႇယဝ်ႉၼၼ်ႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၸင်ႇလႆႈဢွၼ်ၵၼ်ၶိင်ဢဝ်မွင်ၸႂ်။ ၽၢႆႇတၢင်းၸဝ်ႈသူထူၼ်းၵေႃႈ ဢမ်ႇႁူႉလွင်ႈသင် ၸင်ႇလႆႈၶတ်းၸႂ်တိုၵ်းသိုၵ်းပွၵ်ႈၼႆႉသေ ပဵၼ်ၽၢႆႇဢွင်ႇပေႉသေ ပွၵ်ႈမႃးၶိုၼ်း။ ၵူၺ်းၵႃႈ လွင်ႈၸူမ်းဢွၼ်ႇၼၼ်ႉ ၸင်ႇလႆႈၵိုင်ႉၵၢင်ႉယဵၼ်းပဵၼ်လွင်ႈၶီငဝ် မိူဝ်ႈလႆႈႁူႉဝႃႈ မၼေႃးရႃႇၼႆႉထုၵ်ႇ ဢၢင်ႈတေၶႃႈႁႅမ်ႁႂ်ႈပဵၼ်ၵၢၼ်လူႇပူႇၸႃႇယၢၼ်ႇၼႆသေ ၵမ်းၼၼ်ႉထိုင်တီႈႁဵတ်းႁႂ်ႈဢၼ်ပဵၼ်ၸဝ်ႈသူထူၼ်းၼႆႉ ၸႂ်လမ်ၼႃႇ။ ၵမ်းၼၼ်ႉၵေႃႈ ၸင်ႇႁႂ်ႈဢၼ်ပဵၼ်ၽၢမ်းၵႅမ်တူဝ် မႃးတွၵ်ႇတူၺ်းဢၼ်ပဵၼ်လွင်ႈၼွၼ်းၽၼ်ပေႃႈၶဝ်ထႅင်ႈပွၵ်ႈၼိုင်ႈ လႄႈလႆႈႁူႉဝႃႈ ဢၼ်ပဵၼ်ပေႃႈလေႃးႁိတ်ႈၼႆႉ ယွၵ်ႇလႅၼ်တေႃႇၼိူဝ်ၸဝ်ႈၼိူဝ်ႁူဝ် ပုၼ်ႈတႃႇၽွၼ်းလီတူဝ်ၵဝ်ႇ။ လႄႈဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ယိၼ်းၽိတ်းၸႂ်ၼႃႇသေ ၺွပ်းဢဝ်ဢၼ်ပဵၼ်ဢမၢတ်ႈ မေႃတွၵ်ႇလူင်ၼၼ်ႉမႃးၶင်သေ ၵမ်းၼၼ်ႉၵေႃႈ ၸွပ်ႇထၢမ်ၶႃသွင်ၵေႃႉပေႃႈလုၵ်ႈသေ ႁူႉတၢင်းၽိတ်းၶႃယဝ်ႉ။ ၸဝ်ႈၼိူဝ်ႁူဝ် ဢထိတ်ႉတယဝူင်းၵေႃႈ ၸင်ႇလႆႈတတ်းသိၼ်ႁႂ်ႈတတ်းႁူဝ်ၶႃသွင်ၵေႃႉပေႃႈလုၵ်ႈၼႆသေ ၵူၺ်းၵႃႈ ဢၼ်ပဵၼ်ၸဝ်ႈသူထူၼ်းၵေႃႈ ၸင်ႇလႆႈယွၼ်းလူတ်းယွမ်းတၢင်းၽိတ်းၶႃပေႃႈလုၵ်ႈ ႁႂ်ႈလိုပ်ႈဢဝ်ၶႃသွင်ၵေႃႉပေႃႈလုၵ်ႈၼႆႉ ဢွၵ်ႇဝၢၼ်ႈမိူင်းၵႂႃႇ တေႃႇၸူဝ်ႈသုတ်းပၢၼ်ၼႆၵူၺ်း။ လႄႈၽၢႆႇတၢင်းၸဝ်ႈသူထူၼ်းၵေႃႈ ၵွပ်ႈပိူဝ်ႈႁၵ်ႉလႄႈၸႂ်ထိုင်ၼိူဝ်မၼေႃးရႃႇယူႇတႃႇသေႇ ၵမ်းၼၼ်ႉၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်းၵႂႃႇႁႃ ဢၼ်ပဵၼ်ၽၢမ်းမုၼ်သေ ယွၼ်းႁႂ်ႈမၼ်းၸီႉၼႄသဵၼ်ႈတၢင်းၵႂႃႇတီႈပႃႇထိူၼ်ႇႁိမဝၼ်ႇတႃႇ။ ၵမ်းၼၼ်ႉ ၽၢႆႇတၢင်းၽၢမ်းမုၼ်ၵေႃႈ ၸင်ႇလႆႈယိၼ်းၸူမ်း ပိူဝ်ႈတႃႇတေၸွႆႈထႅမ် ၵူၺ်းၵႃႈ ၽၢမ်းမုၼ်တေလႆႈသူင်ႇထိုင်တီႈၼွင်ၼမ်ႉဢၼုရၢတ်ႈ ၵႃႈၼၼ်ႉၼိုင်ႈၵူၺ်း။ ၶၢဝ်းတၢင်းဢၼ်တေသိုပ်ႇၵႂႃႇတၢင်းၼႃႈၼၼ်ႉတႄႉ ၸဝ်ႈသူထူၼ်းတေလႆႈသွၵ်ႈႁႃသဵၼ်ႈတၢင်းႁင်းၵူၺ်းၼႆသေ လႄႈၵမ်းၼၼ်ႉ ဢၼ်ပဵၼ်ၸဝ်ႈသူထူၼ်းၵေႃႈ ၸင်ႇလႆႈမႃးထူပ်းၵၼ်တင်းၸဝ်ႈယသေႉၵတ်ႉသပသေ လႄႈၽၢႆႇတၢင်းၸဝ်ႈယသေႉၵတ်ႉသပၵေႃႈ ၸင်ႇလႆႈဢဝ်ၶေႃႈၵႂၢမ်းမၼေႃးရႃႇ ဢၼ်လၢတ်ႈဝႆႉၼၼ်ႉ ၶိုၼ်းလၢတ်ႈၼႄၸဝ်ႈသူထူၼ်း တင်းသဵင်ႈတင်းမူတ်း။ ၵူၺ်းၵႃႈ ႁူႉယူႇယဝ်ႉဝႃႈ ၸဝ်ႈသူထူၼ်းၼႆႉ တေဢမ်ႇယွမ်းထွမ်ႇၶေႃႈႁၢမ်ႈသီး ၵူၼ်းၵေႃႉဢၼ်မၼ်းႁၵ်ႉသေ ၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်ၸဝ်ႈသူထူၼ်း တေဢၢၼ်းၶဝ်ႈၵႂႃႇ ဢၼ်ပဵၼ်ၸဝ်ႈပေႃႈယသေႉၵေႃႈ ၸင်ႇယွၼ်းႁႂ်ႈၸဝ်ႈသူထူၼ်းၼႆႉ ယူႇၸွမ်းမၼ်း လႄႈၽိုၵ်းၸႂ်ႉဢၼ်ပဵၼ်ၶူဝ်းၶွင်ၵႄႈၶႅၼ်ႇသၢမ်ဢၼ် ဢၼ်ၸဝ်ႈယိင်းမၼေႃးရႃႇ ဢၢပ်ႈဝႆႉပၼ်ၼၼ်ႉသေ လႄႈၽၢႆႇတၢင်းၸဝ်ႈသူထူၼ်းၵေႃႈ ၸင်ႇလႆႈႁဵၼ်းႁူႉသဵၼ်ႈတၢင်း လႄႈၽိုၵ်းၸႂ်ႉၶူဝ်းၶွင်ၵႄႈၶႅၼ်ႇသၢမ်ဢၼ် ဢၼ်မၼေႃးရႃႇလႆႈဢၢပ်ႈဝႆႉပၼ်ၼၼ်ႉသေ လႄႈမိူဝ်ႈဢၼ်ၸဝ်ႈၸၢႆးသူထူၼ်းၽွမ်ႉယဝ်ႉၵေႃႈ ဢၼ်ပဵၼ်ၸဝ်ႈယသေႉၵတ်ႉသပၵေႃႈ ၸင်ႇလႆႈပၼ်ၶႂၢင်ႉသေ ဢၼ်ပဵၼ်ၸဝ်ႈသူထူၼ်းၵေႃႈ ၸင်ႇလႆႈၶီႇမႃႉလႅၼ်ႈၶဝ်ႈမႃးထိုင်တီႈၼႂ်းတူၼ်ႈပႃႇတူၼ်ႈမႆႉယၵ်ႉလူင်တီႈၼိုင်ႈၼၼ်ႉသေ ၵွပ်ႈပိူဝ်ႈဝႃႈ တီႈၼႆႈတေပဵၼ်ပႃႇမႆႉလူင် ဢၼ်ဝႆၵႂၢင်ႈယႂ်ႇလူင် ထိုင်တီႈဝႆၼိုင်ႈၵူၺ်းၵေႃႈ ႁေႃႇၸၢင်ႉသမ်ႉပေႃးတၢႆ။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈသူထူၼ်းၵေႃႈ ၸင်ႇလႆႈဢဝ်ၽႃႈဝႆလႅင် ဢၼ်ယိင်းမၼေႃးရႃႇဢၢပ်ႈဝႆႉပၼ်မၼ်းဝႆႉၼၼ်ႉသေ ၽၼ်းသႂ်ႇတီႈတူဝ်မၼ်း လႄႈၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၼူၵ်ႉႁသတလိင်ႇ ႁၼ်တူဝ်မၼ်းယဝ်ႉၵေႃႈ ၸင်ႇမႃးႁပ်ႉဢဝ်ဢၼ်ပဵၼ်ၸဝ်ႈသူထူၼ်းၼႆႉၵႂႃႇ လႄႈမိူဝ်ႈဢၼ်ပူၼ်ႉပႃႇမႆႉယဝ်ႉၼၼ်ႉၵေႃႈ ဢၼ်ပဵၼ်ၸဝ်ႈသူထူၼ်းၵေႃႈ ၸင်ႇၼႅတ်ႈပၢႆႈၼူၵ်ႉႁသတလိင်ႇသေ လႆႈမႃးထူပ်းသႂ်ႇတီႈပႃႇထိူၼ်ႇ ဢၼ်မီးၸၢင်ႉလူင်ႁူၵ်ႉႁၢႆႉ။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈသူထူၼ်း ၸင်ႇလႆႈဢဝ်ၽွင်ၵႄႈၶႅၼ်ႇၼၼ်ႉသေ ၽုၵ်ႇသႂ်ႇတီႈတူဝ်မၼ်းယဝ်ႉ ႁဵတ်းႁႂ်ႈၸၢင်ႉၼၼ်ႉမဝ်းၵႂၢင် လႄႈဢၼ်ပဵၼ်ၸဝ်ႈသူထူၼ်းၵေႃႈ ၸင်ႇၼႅတ်ႈလႅၼ်ႈပူၼ်ႉမႃး လႄႈၵမ်းၼႆႉၵေႃႈ ၸင်ႇလႆႈမႃးထိုင်သႂ်ႇတီႈလွႆသွင်လုၵ်ႈ ဢၼ်ၸႂ်ႉၶၢဝ်းယၢမ်းၸူဝ်ႈၽႅပ်ႉတႃသေ မိပ်ႇၶဝ်ႈႁႃၵၼ်ယူႇတိၵ်းတိၵ်းၼၼ်ႉ။ ၵမ်းၼၼ်ႉ ဢၼ်ပဵၼ်ၸဝ်ႈသူထူၼ်းၵေႃႈ ၸင်ႇလႆႈဢဝ်ဝႂ်မႆႉၵႄႈၶႅၼ်ႇဢၼ်ၼၼ်ႉ ဢွၵ်ႇမႃးၸႂ်ႉသေ ႁဵတ်းႁႂ်ႈလွႆသွင်လုၵ်ႈၼႆႉ လႆႈၵိုတ်းသေ ၵမ်းၼၼ်ႉ ဢၼ်ပဵၼ်ၸဝ်ႈသူထူၼ်းၵေႃႈ ၸင်ႇလႆႈလႅၼ်ႈၶၢမ်ႈမႃး။ ၵူၺ်းၵႃႈ တိုၵ်ႉပူၼ်ႉလွႆဢၼ်ၼၼ်ႉမႃးၵူၺ်းၵေႃႈ ၸင်ႇလႆႈမႃးထူပ်းၺႃး ဢၼ်ပဵၼ်ၽီၵၢပ်ႇမိူဝ်ႈယၵ်ႉလူင်။ ၵမ်းၼၼ်ႉ ၶႃတင်းသွင် လႆႈၶေႉၶဵင်ႇၵၼ် ဢၼ်ပဵၼ်ၸဝ်ႈသူထူၼ်း ဢဝ်ပိုၼ်ၵၢင်ႇၵႄႈၶႅၼ်ႇမၼ်းသေ ၶႃႈႁႅမ်ပႅတ်ႈ ဢၼ်ပဵၼ်ၵၢပ်ႇမိူဝ်ႈယၵ်ႉလူင်တူဝ်ၼႆႉ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈသူထူၼ်း မိူဝ်ႈၽွင်းမၼ်းၶႃႈႁႅမ်ၵၢပ်ႇမိူဝ်ႈယၵ်ႉယဝ်ႉၵေႃႈ ၸင်ႇလႆႈမႃးထိုင်သႂ်ႇတီႈပႃႇယိူဝ်ႈတီႈၼိုင်ႈ။ ၵွပ်ႈပိူဝ်ႈဝႃႈ ယိူဝ်ႈၸိူဝ်းၼႆႉ ပဵၼ်ယိူဝ်ႈဢၼ်ၽၢႆၶူမ်းႁႅင်းၼႃႇသေ သင်ၸိူင်ႉဝၢတ်ႇသႂ်ႇၵူၼ်းၵမ်းၼိုင်ႈၵူၺ်းၵေႃႈ ၸၢင်ႈႁဵတ်းႁႂ်ႈတၢႆ။ ၵမ်းၼၼ်ႉ ၸဝ်ႈသူထူၼ်း ၸင်ႇလႆႈဢဝ်ၽႃႈပၢႆႉၵႄႈၶႅၼ်ႇ လႄႈတင်းလၢပ်ႇမၼ်း ၸႂ်ႉပဵၼ်ၵူႈၵၼ်ယဝ်ႉသေ ပူၼ်ႉမႃးလႆႈ လႄႈ ၸင်ႇလႆႈမႃးထိုင်သႂ်ႇတီႈလွႆငိုၼ်းလွႆၶမ်း လႄႈ ၸဝ်ႈသူထူၼ်းၵေႃႈ ၸင်ႇလႆႈမႃးၶေႉၶဵင်ႇ ဢၼ်ပဵၼ်ၽီယၵ်ႉၼႃႈလီၵူဝ်လူင်။ ၵူၺ်းၵႃႈ ၸဝ်ႈသူထူၼ်းၵေႃႈ ၸင်ႇလႆႈၶေႉၶဵင်ႇဢွင်ႇပေႉသေ ၵမ်းၼႆႉၵေႃႈ ၸင်ႇလႆႈမႃးထိုင်သႂ်ႇတီႈၼွင်ၼမ်ႉမီးၵွင်ႉႁၢႆႉႁႅင်း လႄႈ တီႈၼႂ်းၼမ်ႉၼႆႉၵေႃႈ တေမီးငူးႁုၵ်ႉႁၢႆႉလူင်တူဝ်ၼိုင်ႈ ဢၼ်မၼ်းဢမ်ႇယွမ်းႁႂ်ႈဢၼ်ပဵၼ်ၵူၼ်းၼႆႉ ၶၢမ်ႈၵႄႈၼမ်ႉဢၼ်ၼႆႉၵႂႃႇလႆႈလႃးလႃး။ လႄႈ ၵမ်းၼၼ်ႉ ၽၢႆႇတၢင်းၸဝ်ႈသူထူၼ်း လႄႈတင်းငူးၵေႃႈ ၸင်ႇလႆႈၶေႉၶဵင်ႇၵၼ်။ မိူဝ်ႈၽွင်းဢၼ်ၸဝ်ႈသူထူၼ်း ဢဝ်ၶူဝ်းၶွင်ၵႄႈၶႅၼ်ႇမႃးႁူမ်ႈၵၼ်တင်းမူတ်းသေ ၵမ်းၼၼ်ႉၵေႃႈ ၸင်ႇလႆႈႁႅမ်တၢႆ ဢၼ်ပဵၼ်ငူးႁၢႆႉလူင်တူဝ်ၼႆႉလႆႈ။ လႄႈ ဢၼ်ပဵၼ်တူဝ်တၢႆငူးတူဝ်ၼႆႉၵေႃႈ ၸင်ႇလႆႈဝၢင်းယၢဝ်းလူင်းၵႂႃႇၽၢႆႇတၢင်းပုၼ်ႉသေ ႁဵတ်းႁႂ်ႈဢၼ်ပဵၼ်ၸဝ်ႈသူထူၼ်းၼႆႉ လႆႈတႆႇၵႂႃႇၼိူဝ်ၶၢပ်ႇတူဝ်တၢႆငူးတူဝ်ၼၼ်ႉမႃး။ လႄႈ မိူဝ်ႈဢၼ်ၸဝ်ႈသူထူၼ်း လႆႈၶေႉၶဵင်ႇၶဝ်ၸိူဝ်းၼႆႉမႃးၼၼ်ႉၵေႃႈ ၸင်ႇလႆႈၸႂ်ႉၶၢဝ်းယၢမ်းယူႇ 7 ပီ 7 လိူၼ်ပၢႆ 7 ဝၼ်းသေ လႄႈ ဢၼ်ပဵၼ်ၸဝ်ႈသူထူၼ်းၵေႃႈ ၸင်ႇလႆႈမႃးၼွၼ်းလိုဝ်ႈႁိူဝ်ႉယူႇတီႈၼိူဝ်တူၼ်ႈဝၢႆတူၼ်ႈၼိုင်ႈ။ ၵူၺ်းၵႃႈ ၼႂ်းၶမ်ႈယိပ်းၶိုၼ်းၼၼ်ႉ ဢၼ်ပဵၼ်ၼူၵ်ႉယၵ်ႉၶဝ် ၸင်ႇလႆႈဢုပ်ႇၵၼ်ဝႃႈ မိူဝ်ႈၽုၵ်ႈၼႆႉ ထိုင်ၶၢဝ်းယၢမ်းမိူဝ်ႈဢၼ်ယိင်းမၼေႃးရႃႇ တေလႆႈၶဝ်ႈၶိုၼ်းတီႈၼႂ်းမိူင်း ၵွပ်ႈပိူဝ်ႈဝႃႈ လႆႈလၢင်ႉဢၢႆတူဝ်ၵူၼ်းဢွၵ်ႇယဝ်ႉၼႆသေ လႄႈ မိူဝ်ႈၽုၵ်ႈၼႆႉ ပိူၼ်ႈတေဢွၼ်ၵၼ်ဢဝ်တၢင်းၵိၼ်ၼႆႉ မႃးၸႅၵ်ႇပၼ် ပုၼ်ႈတႃႇႁႂ်ႈသတ်းတင်းၼမ်လႆႈၵိၼ် လႄႈ ဢၼ်ပဵၼ်ၼူၵ်ႉယၵ်ႉၸိူဝ်းၼႆႉၵေႃႈ တေၵႂႃႇတီႈဝၢၼ်ႈမိူင်းၵိၼ်ၼွၼ်းၼႆသေ လႄႈ မိူဝ်ႈယၢမ်းဢၼ်ၼူၵ်ႉယၵ်ႉၸိူဝ်းၼႆႉ လႆႈဢုပ်ႇၵၼ်ၸိူင်ႉၼင်ႇၼၼ်ယဝ်ႉၵေႃႈ ဢၼ်ပဵၼ်ၸဝ်ႈသူထူၼ်း လႆႈငိၼ်းယဝ်ႉၵေႃႈ ၸင်ႇလၵ်ႉယုမ်ႉယွႆႉသေ မိူဝ်ႈဢၼ်ၼူၵ်ႉယၵ်ႉၸိူဝ်းၼႆႉ ဢွၼ်ၵၼ်ၼွၼ်းလပ်းၵႂႃႇတီႈၼိူဝ်တူၼ်ႈဝၢႆၸိူဝ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈသူထူၼ်းၵေႃႈ ၸင်ႇၼႅတ်ႈၵၢၼ်းၶိုၼ်ႈၵႂႃႇ ဢဝ်တူဝ်ၸဝ်ႈၵဝ်ႇ မတ်ႉသႂ်ႇတီႈၶူၼ်ၼူၵ်ႉယၵ်ႉၼၼ်ႉသေ လႄႈ မိူဝ်ႈဢၼ်ထိုင်ၶၢဝ်းယၢမ်းၵၢင်ၼႂ် ၼူၵ်ႉယၵ်ႉၸိူဝ်းၼႆႉ ဢွၼ်ၵၼ်ဢွၵ်ႇၶၢဝ်းတၢင်းၵႂႃႇထိုင်တီႈဝၢၼ်ႈမိူင်းၵိၼ်ၼွၼ်းယဝ်ႉၵေႃႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈသူထူၼ်းၵေႃႈ ၸင်ႇၼႅတ်ႈလႅၼ်ႈပၢႆႈသေ မႅၼ်ႈၽွင်းမိူဝ်ႈဢၼ်ၼၢင်းၵိင်ႇယႃႇလီႇၶဝ် တိုၵ်ႉမႃးတၵ်းၼမ်ႉ ပိူဝ်ႈတႃႇတေၵႂႃႇလၢင်ႉတူဝ်မၼေႃးရႃႇ ပွၵ်ႈလိုၼ်းသုတ်း လႄႈ မိူဝ်ႈဢၼ်ၸဝ်ႈသူထူၼ်း ပၢႆႈၼူၵ်ႉယၵ်ႉၸိူဝ်းၼၼ်ႉမႃးယဝ်ႉၵေႃႈ ၸင်ႇလႆႈမႃးထိုင်တီႈၼွင်ၼမ်ႉတီႈၼၼ်ႈသေ ၵမ်းၼၼ်ႉ ၸဝ်ႈသူထူၼ်း ၸင်ႇလၢတ်ႈဝႃႈ ပေႃးမၼ်းပဵၼ်ၼမ်ႉယၢတ်ႇပၢၼ်ဢွၼ်ၵၼ်တင်းၸဝ်ႈယိင်းမၼေႃးရႃႇယူႇတႄႉ ပေႃးဝႃႈၼႆၸိုင် ႁႂ်ႈမီးၼၢင်းၵိင်ႇယႃႇလီႇၵေႃႉၼိုင်ႈ ယႃႇပေယုၵ်ႉဢုမ်ႈမၼ်းၶိုၼ်ႈလႆႈလႃးလႃးၼႆသေ ၵမ်းၼၼ်ႉ ဢၼ်ပဵၼ်ယိင်းၵိင်ႇယႃႇလီႇၵေႃႉၼႆႉ ယုၵ်ႉဢုမ်ႈမၼ်းဢမ်ႇၶိုၼ်ႈလႆႈယဝ်ႉလႄႈ ၸင်ႇလႆႈဝၢႆႇၵႂႃႇဝၢႆႇမႃးသေ ၸင်ႇလႆႈၵႂႃႇထူပ်းႁၼ် ဢၼ်ပဵၼ်ၸဝ်ႈသူထူၼ်း။ ၼၢင်းၵိင်ႇယႃႇလီႇၵေႃႈ ဝူၼ်ႉဝႃႈ ၸဝ်ႈသူထူၼ်းၼႆႉ တေပဵၼ်ၶုၼ်ၽီၶဝ်ၵူၺ်းသေ ၵမ်းၼၼ်ႉၵေႃႈ ၸင်ႇလႆႈၶဝ်ႈၵႂႃႇယွၼ်းတၢင်းၸွႆႈထႅမ် လႄႈ ၸဝ်ႈသူထူၼ်းၵေႃႈ ၸင်ႇလႆႈဢဝ်ၶၢဝ်းယၢမ်းၼႆႉသေ ဢဝ်ဝႅၼ်ဢၼ်မၼေႃးရႃႇဝႆႉပၼ်မၼ်းၼၼ်ႉ သႂ်ႇလူင်းၵႂႃႇတီႈၼႂ်းဢၢင်ႇၼမ်ႉသေ ယွၼ်းႁႂ်ႈၵႂႃႇသုပ်းသႂ်ႇတီႈမိုဝ်းယိင်းမၼေႃးရႃႇၼႆသေ လႄႈ မိူဝ်ႈၼၢင်းၵိင်ႇယႃႇလီႇၵေႃႉၼႆႉ ယုၵ်ႉဢုမ်ႈၼမ်ႉဢၼ်ၼၼ်ႉၵေႃႈ ၸင်ႇလႆႈယုၵ်ႉလႆႈသေ ၸင်ႇလႆႈယိၼ်းၸူမ်းတေႃႇၼိူဝ်ၸဝ်ႈသူထူၼ်းသေ လႄႈ မၼ်းၼၢင်းၵေႃႈ ၸင်ႇလႆႈမႃးထိုင်ပဵၼ်ၵေႃႉလိုၼ်းသုတ်း လႄႈ ၸင်ႇလႆႈဢဝ်ၵွၵ်းၼမ်ႉၼၼ်ႉ တွင်ႈသႂ်ႇတူဝ်မၼေႃးရႃႇ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ဝႅၼ်ၵႂၢင်းသႅင်ၶွင်မၼေႃးရႃႇ ဢၼ်လႆႈပၼ်ဝႆႉတီႈၸဝ်ႈယသေႇၵတ်ႉသပၼၼ်ႉၵေႃႈ ၸင်ႇလႆႈၵႂႃႇသုပ်းသႂ်ႇတီႈၼိဝ်ႉမိုဝ်းမၼေႃးရႃႇၼၼ်ႉလီလီ။ လႄႈ ၵမ်းၼၼ်ႉ ယိင်းမၼေႃးရႃႇၵေႃႈ ႁူႉၵမ်းလဵဝ်ဝႃႈ ၸဝ်ႈသူထူၼ်းၼႆႉ မႃးၸွမ်းၶႆႈမၼ်းၼၢင်း ထိုင်တီႈဝၢၼ်ႈမိူင်းၵိၼ်ၼွၼ်းယဝ်ႉ လႄႈ ၸင်ႇလႆႈၵႂႃႇလၢတ်ႈၼႄ ဢၼ်ပဵၼ်ၸဝ်ႈၼိူဝ်ႁူဝ် လႄႈ တင်းၸဝ်ႈၼၢင်းမေႇသီႇၵမ်းလဵဝ်ဝႃႈ ဢၼ်ပဵၼ်ၽူဝ်ၵူၼ်းမၼ်းၼၼ်ႉ လႆႈၸွမ်းမၼ်းမႃးထိုင်တီႈဝၢၼ်ႈမိူင်းၵိၼ်ၼွၼ်းၼႆသေ ထိုင်တီႈႁဵတ်းႁႂ်ႈဢၼ်ပဵၼ်ၸဝ်ႈၼိူဝ်ႁူဝ်ၼႆႉတူၵ်းၸႂ် ၵွပ်ႈပိူဝ်ႈဝႃႈ ဢမ်ႇယၢမ်ႈမီးၽႂ်မႃးထိုင်တီႈဝၢၼ်ႈမိူင်းၵိၼ်ၼွၼ်းၼႆႉလႆႈ ၵူၼ်းၵေႃႉလဵဝ်ၵူၺ်းၵေႃႈ ဢမ်ႇယၢမ်ႈမီး။ ၵမ်းၼၼ်ႉ ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈသင်ႇႁႂ်ႈၵူၼ်းၵႂႃႇႁွင်ႉဢဝ် ဢၼ်ပဵၼ်ၸဝ်ႈသူထူၼ်းမႃးထူပ်း လႄႈ ၵမ်းၼၼ်ႉၵေႃႈ ပုၼ်ႈတႃႇတေၸႅတ်ႈတူၺ်း တၢင်းႁၵ်ႉၸႅတ်ႈၸၢင်ႇ ဢၼ်မီးတေႃႇၼိူဝ်လုၵ်ႈသၢဝ်မၼ်းၼၼ်ႉ ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈႁဵတ်းဢဝ် ဢၼ်ပဵၼ်ပီႈသၢဝ်တင်းႁူၵ်းၼၢင်းၶွင်မၼေႃးရႃႇၼၼ်ႉ ႁဵတ်းႁႂ်ႈပဵၼ်ႁၢင်ႈတူဝ်လဵဝ်ၵၼ်တင်းမူတ်း လႄႈ ၵမ်းၼၼ်ႉၵေႃႈ ၸင်ႇႁႂ်ႈဢွၵ်ႇမႃးထူပ်း ဢၼ်ပဵၼ်ၸဝ်ႈသူႇထူၼ်းၼႆသေ လႄႈ ဢၼ်ပဵၼ်ၶဝ်ၼၢင်းတင်းၸဵတ်းၼၢင်းၵေႃႈ ၸင်ႇလႆႈမီးၼႃႈတႃဢၼ်မိူၼ်ၵၼ် လႄႈ တၢင်းယုမ်ႉၵေႃႈမိူၼ်ၵၼ် ဢမ်ႇပႅၵ်ႇပိူင်ႈၵၼ်သေၸိူဝ်ႉသေလွင်ႈ။ လႄႈ ၵမ်းၼႆႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၸဝ်ႈသူႇထူၼ်းၼႆႉ ဝူၼ်ႉၵႂၢင် ၵွပ်ႈပိူဝ်ႈဝႃႈ ဢမ်ႇႁူႉၵေႃႉလႂ် ပဵၼ်ၵွပ်ႉၵူႈမၼ်းၸဝ်ႈၼႆသေ လႄႈ ၵွပ်ႈပိူဝ်ႈလွင်ႈတၢင်းလိူတ်ႇမႆႈပွၵ်ႈၼႆႉလႄႈ ၸင်ႇႁဵတ်းႁႂ်ႈဢၼ်ပဵၼ်လွင်ႈလိူတ်ႇမႆႈၼႆႉ ၵႂႃႇလိူတ်ႇထိုင်တီႈၸဝ်ႈၶုၼ်ဢိၼ်း လႄႈ ဢၼ်ပဵၼ်ပလၢင်ႇၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈလိူတ်ႇမႆႈ ထိုင်တီႈၸဝ်ႈၶုၼ်ဢိၼ်းၼႆႉ တေလႆႈလူင်းမႃးၸွႆႈထႅမ် လႄႈ ၵမ်းၼၼ်ႉ ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈမႃးၼႄတူဝ် ႁႂ်ႈၸဝ်ႈသူႇထူၼ်းႁၼ်ၵေႃႉလဵဝ် လႄႈ မၼ်းလၢတ်ႈဝႃႈ ၸဝ်ႈၶုၼ်ဢိၼ်း တေပွမ်တူဝ်ပဵၼ်မႅင်းမူၼ်းသေ ၵႂႃႇပၼ်ႇတီႈၵွၵ်းႁူဝ်မၼေႃးရႃႇတူဝ်တႄႉသၢမ်ၵမ်း လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်မႅင်းမူၼ်းတူဝ်ၼၼ်ႉ ၵႂႃႇမိၼ်ယူႇတီႈၼိူဝ်ႁူဝ်မၼေႃးရႃႇၼၼ်ႉသၢမ်ၵမ်း။ မိူဝ်ႈဢၼ်ၸဝ်ႈသူႇထူၼ်းလႆႈႁၼ်ၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈၵႂႃႇၸုင်ဢဝ်မၼေႃးရႃႇဢွၵ်ႇမႃးသေ ၵႂၢတ်ႇလူၺ်ႈလွင်ႈၸႂ်ထိုင် လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၵိင်ႇဢရီႇတင်းလၢႆၵေႃႈ ယိၼ်းၸူမ်းၸွမ်း လႄႈ ႁဵတ်းပွႆးပၢင်ၶႅၵ်ႇပၼ်ၶႃ တီႈမိူင်းၵိၼ်ၼွၼ်းၼႆႉ ထႅင်ႈပွၵ်ႈၼိုင်ႈ။ ၶႃတင်းသွင် ပိုင်ႈဢိင်ယူႇတီႈဝၢၼ်ႈမိူင်းၵိၼ်ၼွၼ်းၼႆႉ ၵႅပ်ႉၼိုင်ႈသေ ထိုင်တီႈၸဝ်ႈသူႇထူၼ်းၼႆႉ ၸႂ်ထိုင်ဝၢၼ်ႈၵိူတ်ႇမိူင်းၼွၼ်းယဝ်ႉ ၵမ်းၼၼ်ႉၵေႃႈ ၸင်ႇလႆႈယွၼ်းဢၶႂၢင်ႉ ပိူဝ်ႈတႃႇတေပွၵ်ႈမိူဝ်းၶိုၼ်း။ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ် လႄႈ တင်းၸဝ်ႈၼၢင်းမေႇသီႇၵေႃႈ ၸင်ႇလႆႈဢွၼ်ၵၼ်မိူဝ်းသူင်ႇၶႃတင်းသွင် လႄႈ ဢွၼ်ၵၼ်မိူဝ်းဝႄႉလႄႇတူၺ်း ဢၼ်ပဵၼ်မိူင်းဢုတွၼ်းပၼ်ႇၸႃႇသေ လႄႈ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဝၢၼ်ႈမိူင်းၵိၼ်ၼွၼ်း လႄႈ ဝၢၼ်ႈမိူင်းဢုတွၼ်းပၼ်ႇၸႃႇၵေႃႈ ပဵၼ်ၶမ်းတႅင်ႇလဵဝ်သေ ၵပ်းသိုပ်ႇႁႃၵၼ် မီးလွင်ႈမိုတ်ႈၵိုဝ်းၸမ်ၸႂ် လူၺ်ႈဢၼ်ပဵၼ်သူႇထူၼ်း လႄႈ တင်းမၼေႃးရႃႇ။ လႄႈ ဝၢႆးၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ် ဢထိတ်ႉတယဝူင်းၵေႃႈ ၸင်ႇလႆႈဢွၵ်ႇတိုဝ်းၵမ်သေ ၸင်ႇလႆႈပွႆႇႁႂ်ႈဢၼ်ပဵၼ်ၸဝ်ႈသူႇထူၼ်း လႄႈ မၼေႃးရႃႇၼႆႉ ၶိုၼ်ႈဢုပ်ႉပိူင်ႇဝၢၼ်ႈမိူင်းဢုတွၼ်းပၼ်ႇၸႃႇ သိုပ်ႇၵႂႃႇယူႇယဝ်ႉ။ လႄႈ ၼႆႉၵေႃႈ ပဵၼ်ဢပုမ်ႇၸဝ်ႈသူႇထူၼ်း လႄႈ တင်းယိင်းမၼေႃးရႃႇ ဢၼ်ၶႃႈလႆႈဢဝ်မႃးပိၼ်ႇၶႆႈၼႄ တႆးၵေႃႉၶဝ် ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ သင်ၸိူင်ႉၶႃႈပိၼ်ႇၶႆႈၵႂႃႇလႄႈ မီးတီႈၽိတ်းတီႈပိူင်ႈ လႄႈ မီးတီႈတူၵ်းႁူင်တူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈယႂ်ႇၼမ်သေၵမ်း။ ထူပ်းၵၼ်ၼႂ်းဢပုမ်ႇမႂ်ႇတၢင်းၼႃႈၶႃႈ။ ၶႅၼ်းတေႃႈယႃႇလိုမ်း တဵၵ်းလၢႆႉ တဵၵ်းသျႄး လႄႈ တိတ်းတၢမ်းဝႆႉပၼ် ၶွင်ယူႇထုပ်ႉၽွင်ႈၶႃႈ။ ထူပ်းၵၼ်ဢပုမ်ႇမႂ်ႇတၢင်းၼႃႈၶႃႈ ၵူႈၵေႃႉ မႂ်ႇသုင်ၶႃႈ။